မိူင်းမီးၵႃႈၶၼ်ယႂ်ႇ။ လုၵ်ႈသႅင်ႁူၺ်ႈၵတ်ႉ လွတ်ႈႁွႆႁၢမ်းၸတ်း ပဵၼ်သႅင်ၵိုင်ႇထိူၵ်ႈ ၼင်ႇၸိုင်ႈမိူင်းဢိူၺ်း။ ပဵၼ်သႅင်ၸၼ်ႉသုင် ၸုင်ၸၼ်ၶွတ်ႇတၵ်ႉ လိၵ်ႈလၢႆးတၢဝ်းဝၵ်ႉ ၸၼ်ၸၢဝ်းၶိူဝ်းသုင်။ ပဵၼ်သႅင်သီလိူင် ပိူင်ငဝ်ႈထွင်ႇပၼ်။ မႂ်ႇသုင် ၽူႈသူင်ႁဵၼ်းလိၵ်ႈထႆး တၢင်းၶွင်ႉယူႇထုပ်ႉ ၵေႃႉပၼ်ႁႅင်း ၵူႈၸဝ်ႈၵူႈပႃး ၵူႈၶုၼ်ၵူႈၼၢင်း။ ဢွၼ်တၢင်းသုတ်း ယွၼ်းသူးႁႂ်ႈ ၽူႈၵူၼ်းလီႁဝ်းၶဝ် ဢဝ်တူဝ်ၸႂ်သွင်ပႃး ၵတ်းယဵၼ်သိူဝ်းသႃႇ ႁႂ်ႈမီးမင်ႇၵလႃႇ တဵမ်ထူၼ်ႈသေၵမ်း ၼႆတီႈၶႃႈဢေႃႈ။ ၸွမ်းၼင်ႇဝၼ်းမိူဝ်ႈၼႆႉ လၢႆးၵၢၼ်သူပ်းမဵတ်ႉတႃႇ တေမႃးသွၼ်ဢၢၼ်ႇလိၵ်ႈထႆး ပဵၼ်ပွၵ်ႈၵမ်းသွင် ၼႆတီႈၶႃႈဢေႃႈ။ ၸွမ်းၼင်ႇႁူဝ်ၶေႃႈဢၼ်လႆႈႁၢင်ႈႁႅၼ်းဝႆႉၼၼ်ႉၵေႃႈ ၼိုင်ႈ သရႃႉ၊ သွင် တူဝ်ၽႅတ်ႈ၊ သၢမ် လၢႆးပွင်း ဢမ်ႇၼၼ်ႁွင်ႉဝႃႈ လၢႆးၽႅတ်ႈ ၼႆတီႈၶႃႈဢေႃႈ။ ႁဝ်းၸဝ်ႈတေမႃးတေႃႇတႆႇၶႆႈၼႄ ပဵၼ်ၶေႃႈၶေႃႈၵႂႃႇ ၼႆၶႃႈၼေႃႈ။ ၸွမ်းၼင်ႇ ၶေႃႈထီႉၼိုင်ႈ သရႃႉၼၼ်ႉ မီးတင်းမူတ်းယူႇ 32 သဵင် ၼႆၶႃႈဢေႃႈ။ ႁဝ်းၸဝ်ႈတေမႃးလူၼႄၶႃႈၼေႃႈ။ ဢ ဢႃ ဢီ ဢီ ဢို ဢို ဢု ဢူ ဢေ ဢေ ဢႄ ဢႄ ၼႆၶႃႈၼႃႇ။ ဢီ ဢီ ဢိူဝ် ဢိူဝ် ဢူ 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 ဢေႃ ဢေႃ ၵေႃႈ ဢိူဝ် ဢိူဝ် ဢမ် ဢႆ ဢႆ ဢဝ် ရို ရို လို လို ၼႆၶႃႈ။ တင်းမူတ်း မီးဝႆႉ 32 သဵင် ၼႆၶႃႈဢေႃႈ။ သရႃႉၼႆႉၵေႃႈ လမ်ႇလွင်ႈၶႃႈၼႃႇ။ ပေႃးဝႃႈလႆႈသရႃႉယဝ်ႉၼႆၵေႃႈ တူဝ်ၽႅတ်ႈမၼ်းၼၼ်ႉၵေႃႈ မၼ်းၵေႃႈတေငၢႆႈၶိုၼ်ႈမႃးၶႃႈၼေႃႈ။ ဢေႃႈၶႃႈ ၸွမ်းၼင်ႇ မႆႉၵႆ ဢမ်ႇၼၼ်ႁွင်ႉဝႃႈ သရႃႉဢႆ ၼၼ်ႉၼႃႇ မီးဝႆႉသွင်တူဝ်။ တူဝ်ထီႉၼိုင်ႈ ႁွင်ႉဝႃႈ သရႃႉဢႆ မႆႉမူၼ်း ၼႆၶႃႈၼႃႇ။ တူဝ်ထီႉသွင် ႁွင်ႉဝႃႈ သရႃႉဢႆ မႆႉမလႆ ၼႆၶႃႈၼေႃႈ။ ၼင်ႇႁိုဝ်လႄႈ ႁဝ်းၶႃႈ တေတွင်းငၢႆႈၼၼ်ႉ ႁဝ်းၸဝ်ႈၶိုၼ်းမႄးလၢႆးၸိုဝ်ႈဝႃႈ သရႃႉဢႆ မႆႉမူၼ်းၼၼ်ႉ ႁွင်ႉဝႃႈ သရႃႉဢႆ ၽၵ်းၵုတ်ႇ ၼႆၶႃႈၼေႃႈ။ မၼ်းတေငေႃးငေႃး မိူၼ်ၽၵ်းၵုတ်ႇဝႆႉၶႃႈၼေႃႈ။ လႄႈၵေႃႈ သရႃႉဢႆ မႆႉမလႆၼၼ်ႉ တေၶိုၼ်းႁွင်ႉၸိုဝ်ႈမႂ်ႇဝႃႈ သရႃႉဢႆ ႁၢင်ၽယႃးၼၢၵ်ႈ ၼႆၶႃႈဢေႃႈ။ ဢေႃႈၶႃႈ ၸိူင်ႉၼႆၵေႃႈ ႁဝ်းမႃးတူၺ်းလၢႆးၸႂ်ႉမၼ်းၶႃႈၼေႃႈ။ ၸွမ်းၼင်ႇ သရႃႉဢႆ ၽၵ်းၵုတ်ႇၼၼ်ႉ ၸႂ်ႉတင်းမူတ်းယူႇ 20 ၵမ်းၶႃႈၼႃႇ။ ၼိုင်ႈ ပဵၼ် ၶႂ်ႈ၊ သွင် ၶႂ်ႈ၊ သၢမ် ၵႂ်ႈ၊ သီႇ ၸႂ်ႈ၊ ႁႃႈ ၶျႆႉ၊ ႁူၵ်းၼႆႉပဵၼ် ၶျႆႉ ၼႃႇ၊ ၸဵတ်း လႆႈ၊ ပႅတ်ႇ တႆႉ၊ ၵေႃႈ ၵဝ်ႈ ၼႆ၊ 10 ၼႆႉပဵၼ် ပႆႉ၊ 11 ပဵၼ် ၾႆႇ၊ 12 ယႆႈ၊ 13 သၽႆႉ၊ 14 သႆ၊ သႆၵေႃႈ သႂ်၊ 15 သႆႇ၊ 16 ၼႆႉပဵၼ် ႁႆႉ၊ 17 မႆႇ၊ 18 လႆ၊ 19 ယႆႇ၊ 20 ၼႆႉၶိုဝ်း လူင်လႆ။ ဢေႃႈၶႃႈ ပေႃးၼွၵ်ႈၼိူဝ် ဢၼ်ဝႃႈမႃး 20 တူဝ်ၼႆႉၵေႃႈ သရႃႉဢႆ တူဝ်ထီႉသွင် ဢၼ်ႁွင်ႉဝႃႈ သရႃႉဢႆ မႆႉမလႆ ဢမ်ႇၼၼ် တီႈႁဝ်းၸဝ်ႈႁွင်ႉဝႃႈ သရႃႉဢႆ ႁၢင်ၽယႃးၼၢၵ်ႈၼၼ်ႉၶႃႈၼေႃႈ။ ၵမ်းၼႆႉၵေႃႈ သရႃႉဢႆ ႁၢင်ၽယႃးၼၢၵ်ႈၼၼ်ႉ မၼ်းတေၸႂ်ႉၵပ်း မိူၼ်ၸိူင်ႉဝႃႈ ပႆ ႁိုဝ်ဝႃႈ သႆႈ တႆႉ ၵႆ။ ၵမ်းၼႆႉ ယဝ်ႉၵေႃႈ ၶိုၼ်းၸႂ်ႉၵပ်း ၽႃႇသႃႇထႆး ဢၼ်တီႈလုၵ်ႉတီႈတၢင်ႇၽႃႇသႃႇၶဝ်ႈမႃးၼၼ်ႉၶႃႈၼေႃႈ။ ၸွမ်းၼင်ႇ ၽႃႇသႃႇဢင်းၵိတ်ႉၼႆႉၵေႃႈ ထႆးပိူၼ်ႈၵေႃႈ ဢဝ်မႃးပဵၼ်ၵႂၢမ်းပိူၼ်ႈၼေႃႈ။ ယၢင်ႇၸိူင်ႉဝႃႈ ၵႆႉၼႆႉၼႃႇ ၵႆႉဢၼ်တီႈၸူဝ်းၵူၼ်းဢႅဝ်ၼၼ်ႉၶႃႈၼႃႇ။ ယဝ်ႉၵေႃႈ တူဝ်သလႆး သလႆးၼႆႉၵေႃႈ ၸႂ်ႉဢဝ်ၵႂၢမ်းဢင်းၵိတ်ႉသေလႄႈ မႃးပဵၼ်ၵႂၢမ်းထႆး။ ပေႃးၼၼ် ၶဝ်တေလႆႈၸႂ်ႉဢၼ် သရႃႉဢႆ မႆႉမလႆၶႃႈၼႃႇ။ ၵႂၢမ်းသင်ၵေႃႈယဝ်ႉ တီႈပိူၼ်ႈဢဝ်မႃးၸႂ်ႉပဵၼ်ၵႂၢမ်းထႆးၼၼ်ႉၼႆၵေႃႈ တေလႆႈၸႂ်ႉဢၼ် မႆႉၵႆ သရႃႉဢႆ မႆႉမလႆၼၼ်ႉၶႃႈၼေႃႈ။ ဢေႃႈၶႃႈ သိုပ်ႇၵႂႃႇထႅင်ႈပဵၼ် ၶပ်ႉမၢႆထီႉသွင်ၼေႃႈ တူဝ်ၽႅတ်ႈ။ တူဝ်ၽႅတ်ႈၼႆႉ ႁဝ်းၸဝ်ႈလိူၵ်ႈမႃးတင်းမူတ်းၼႆႉ ပႅတ်ႇတူဝ်ၼႆၶႃႈၼေႃႈ ပႅတ်ႇတူဝ်။ ပေႃးဝႃႈတူဝ်ၽႅတ်ႈၼႆႉ ပိူၼ်ႈႁွင်ႉဝႃႈ မႄႉၵူၵ်ႇ၊ မႄႉၵူၵ်ႇၼႆႉ တူဝ်ၵႃႉၽႅတ်ႈၼႃႇ၊ မႄႉၵူတ်ႇ တႃႉၽႅတ်ႈ၊ မႄႉၵူပ်ႇ ပႃႉၽႅတ်ႈ၊ မႄႉၵူင် ငႃႉၽႅတ်ႈ၊ မႄႉၵူၼ်ႇ ၼႃႉၽႅတ်ႈ၊ မႄႉၵူမ်ႇ ၼႆႉပဵၼ် မႃႉၽႅတ်ႈ၊ မႄႉၵိူၺ် ယႃႉၽႅတ်ႈ၊ မႄႉၵဵဝ်ႇ မႄႉၵဵဝ်ႇၼႆႉပဵၼ် ဝႃႉၽႅတ်ႈၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ တေႃႇၵႂႃႇ ပဵၼ်ၶေႃႈထီႉသၢမ် ဢၼ်မီးၸိုဝ်ႈဝႃႈ လၢႆးပွင်းလႄႈ လၢႆးၽႅတ်ႈမၼ်းၼႆႉၶႃႈၼေႃႈ။ လၢႆးပွင်းလႄႈ လၢႆးၽႅတ်ႈၼႆႉ ႁဝ်းၸဝ်ႈၶိုၼ်းမႃးၸႅၵ်ႇပဵၼ်သွင်ထႅဝ်ၵၼ်ၼႃႇ ဝႃႈ ၵႃႉၽႅတ်ႈၼႆႉ ၶွင်မိူၼ်ၸိူင်ႉဝႃႈ မႆႉၵိၵ်ႇပိူၼ်ႈၼႆႉၼႃႇၼေႃႈ။ မႆႉၵိၵ်ႇၼႆႉ ၶွင်လိၵ်ႈထႆးၵေႃႈ မီးသွင်တူဝ်ၼေႃႈ သဵင်ပွတ်းလႄႈ သဵင်ယၢဝ်း ၸွမ်းၼင်ႇသရႃႉ တီႈႁဝ်းၸဝ်ႈဢၢၼ်ႇမိူဝ်ႈၵႂႃႇမိူဝ်ႈၵႆႈၼၼ်ႉၶႃႈၼႃႇ။ မႆႉၵုၵ်ႇၵေႃႈ မီးသွင်တူဝ် မႆႉၵဵၵ်ႇၵေႃႈ မီးသွင်တူဝ်ၶႃႈၼႃႇ။ မႆႉၵဵၵ်ႇယူဝ်းယူဝ်းလႄႈ မႆႉၵဵၵ်ႇဢၼ်မီးယႃႉၸွမ်းၼၼ်ႉၶႃႈၼေႃႈ။ ၵမ်းႁဝ်းၸဝ်ႈတေမႃးႁဵတ်းတူဝ်ယၢင်ႇမၼ်းၼႄၶႃႈၼေႃႈ ဝႃႈ ႁဝ်းၸဝ်ႈတေႁဵတ်းတူဝ်ယၢင်ႇဝႆႉၶႃႈၼေႃႈ။ ထႅဝ်ထီႉသွင်ပဵၼ် မႆႉၵုၵ်ႇ လႄႈၵေႃႈ ၵုၵ်ႇ ၵူၵ်ႇ ၵွၵ်ႇ ၵိူၵ်ႇ ၵိူၵ်ႇ ၵိုၵ်ႇ ၵိုၵ်ႇ ၵႅၵ်ႇ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ႁဵတ်းဝႆႉသွင်ထႅဝ်ၶႃႈၼေႃႈ။ သွင်ထႅဝ်ၵေႃႈ တေမီးတူဝ်ယၢင်ႇ မိူၼ်ၸိူင်ႉဝႃႈ ပေႃးၵပ်း ပေႃးၼွၵ်ႈလိူဝ်သေ တူဝ်ၵေႃႉၵႆႇယဝ်ႉ ပေႃးပဵၼ်တူဝ်တၢင်ႇမဵဝ်းၵေႃႈ တေပဵၼ်ႁိုဝ်ၼႆ ႁဝ်းၸဝ်ႈတေဢဝ်တူဝ်ယၢင်ႇဝႆႉၸိူင်ႉၼႆ။ ၶႂ်ႈႁွင်ႉဝႃႈ တူဝ်သၵူတ်းၼၼ်ႉ ပေႃးဝႃႈၵႃႉသၵူတ်းၼႆၵေႃႈ ပေႃးဝႃႈၵႃႉၽႅတ်ႈၼႆ လိၵ်ႈတႆးႁဝ်းၼႆႉ တေပဵၼ်ၸႂ်ႉတူဝ်ၵႃႉတူဝ်လဵဝ်ၵူၺ်း။ ၸွမ်းၼင်ႇလိၵ်ႈထႆးၼႆႉ ပေႃးဝႃႈၸႂ်ႉၵေႃႉၵႆႇၽႅတ်ႈ ၵေႃႉၵႆႇသၵူတ်းၼႆၵေႃႈ တူဝ်ဢၼ်သၵူတ်းတၢင်မၼ်းၵေႃႈ မီးထႅင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ တူဝ်လႂ်သၵူတ်းၼႆၵေႃႈ ၵႂၢမ်းမၢႆမၼ်း တီႈပွင်ႇမၼ်းၵေႃႈ တေပဵၼ်ၵႂႃႇၸွမ်းတူဝ်ဢၼ်သၵူတ်းၼၼ်ႉ။ ယွၼ်ႉပိူဝ်ႈဝႃႈ ၵႂၢမ်းထႆးၼႆႉၵေႃႈ မီးၵႂၢမ်းပႃႇလိမႃးလေႃးၼမ်ၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းတူဝ်ဢၼ်သၵူတ်းတၢင် ဢၼ်မၼ်းတူဝ်ၽႅတ်ႈတၢင် တူဝ်ၵႃႉၼၼ်ႉၶႃႈၼႃႇ။ ၵေႃႈတေမီးတူဝ်ၶေႃၶႆႇ ၶေႃၶႂၢႆး လႄႈ ၶေႃရၶၢင်ႇၶႃႈၼေႃႈ။ မၼ်းတေဝႃႈ พรรคการเมือง ၼႆၶႃႈၼႃႇ။ พรรคการเมือง ၼႆၵေႃႈ တေမီးတူဝ်ၶေႃၶႂၢႆး တေမီးတူဝ်ၶေႃၶႂၢႆး ၽႅတ်ႈတႅၼ်းၵေႃႉၵႆႇ။ เลขที่บ้าน ၼႆၵေႃႈ ပဵၼ်ၶေႃၶႆႇတႅၼ်းၵေႃႉၵႆႇ။ ၵေႃႈ เมฆ ၼႃႇ เมฆ เมฆฝน ဢၼ်ဝႃႈၼၼ်ႉၵေႃႈ ပဵၼ်ၶေႃရၶၢင်ႇတႅၼ်းၵေႃႉၵႆႇၼေႃႈ။ ความสุข ဢၼ်ၼၼ်ႉၵေႃႈ ၶေႃၶႆႇတႅၼ်းၵေႃႉၵႆႇ။ ข้าวสุก ၼႆတႄႉ ဢၼ်ၼႆႉတႄႉ တႅၼ်းၵေႃႈပဵၼ် ၵူၺ်းၵႃႈ သဵင်မၼ်းမိူၼ်ၵၼ် သဵင်လႆႈမိူၼ်ၵၼ် ၵူၺ်းၵႃႈ ၵႂၢမ်းမၢႆၼၼ်ႉ မိူၼ်ၵၼ် ၼႆတီႈၶႃႈဢေႃႈ။ ဢေႃႈၶႃႈ တင်းမူတ်းၵေႃႈ မီးၵႃႈၼႆႉၶႃႈ။ ယွၼ်းသူးႁႂ်ႈ ၽူႈသူင်ႁဵၼ်းႁဝ်းၶဝ် ၶတ်းၸႂ် တူၺ်းလၢႆလၢႆပွၵ်ႈၵႃႈၼႆႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။